လွင်ႈၵႅၼ်ႇၶႅင်တီႈၸႂ်ၼႆႉၶႃႈၼေႃႈ ၼႆႉမီးယူႇၼႂ်းတူဝ်ၵူၼ်းႁဝ်းယဝ်ႉၼႆၶႃႈၼေႃႈ။ ၵူၼ်းႁဝ်းၶႃႈသမ်ႉလူင်ၽိတ်းဝႃႈ ၵၢၼ်ဢၼ်ႁဝ်းတွပ်ႇပိူၼ်ႈ ဢၼ်ႁဝ်းထဵင်ပိူၼ်ႈ ၸႃႉၵႂႃႇၸိူဝ်းၼႆႉသမ်ႉ ယူႇဝႃႈႁဝ်းၶႃႈပဵၼ်ၵူၼ်းၵႅၼ်ႇၶႅင်ယဝ်ႉၼႆၶႃႈၼေႃႈ။ ဢမ်ႇၸႂ်ႈၶႃႈ။ ဢၼ်ၼႆႉ ႁၼ်ၽိတ်းဝႆႉၼႆၶႃႈၼေႃႈ။ ဢၼ်ပေႃးႁဝ်းၶႃႈမႃးၽိုၵ်းသတိၼႆၶႃႈၼႃႇ လွင်ႈၸႂ်ယဵၼ်ၼႂ်းၸႂ်ႁဝ်းၶႃႈၼႆႉၼႃႇ မၼ်းတေၵိူတ်ႇၶိုၼ်ႈၼႆၶႃႈၼေႃႈ။ ပေႃးသတိႁဝ်းတင်ႈမၼ်ႈၶိုၼ်ႈၼႆၶႃႈ သတိႁဝ်းၶႃႈတင်ႈမၼ်ႈၶိုၼ်ႈၼႆၶႃႈ တေႁဵတ်းႁႂ်ႈၸႂ်ႁဝ်းၼၼ်ႉသငူပ်ႇၼႆၶႃႈၼေႃႈ။ ႁဝ်းတေႁဵတ်းႁႂ်ႈႁဝ်းၶႃႈတတ်းသိၼ်ၸႂ်လႆႈထုၵ်ႇမႅၼ်ႈတၢင်းမၼ်းၼႆၶႃႈၼေႃႈ။ ၽြႃးပဵၼ်ၸဝ်ႈထိုင်မႃးသင်ႇသွၼ်ႁႂ်ႈႁဝ်းၶႃႈၼၼ်ႉ မႃးၽိုၵ်းသတိၼႆၶႃႈၼေႃႈ။ သတိၼႆႉတေႁဵတ်းႁႂ်ႈႁဝ်းၶႃႈ ဝၢင်းပႅတ်ႈလွင်ႈၸႂ်လမ် တေႃးသ မေႃးႁ ၼႆၶႃႈၼေႃႈ။ မိူဝ်ႈႁဝ်းၶႃႈမီးသတိၼၼ်ႉၶႃႈၼေႃႈ သတိၼႆႉတေဝၢင်းပႅတ်ႈလွင်ႈတေႃးသ မေႃးႁ ယဝ်ႉၵေႃႈတေဢွၼ်ႁဝ်းၶႃႈၼၼ်ႉ ၵႂႃႇထုၵ်ႇမႅၼ်ႈတၢင်းၼႆၶႃႈၼေႃႈ။ ၵၢၼ်တတ်းသိၼ်ၸႂ်ၵေႃႈတေထုၵ်ႇမႅၼ်ႈၼႆၶႃႈၼေႃႈ။ လွင်ႈႁၼ်ၽိတ်းၼၼ်ႉၵေႃႈ တေပွႆႇဝၢင်းပႅတ်ႈၼႆၶႃႈၼေႃႈ။ ဢၼ်ၼႆႉတေဢွၼ်မႃးႁႂ်ႈမႃးသူႇမႅၼ်ႈတၢင်းဢၼ်ထုၵ်ႇမႅၼ်ႈၼႆၶႃႈၼေႃႈ။ ပေႃးႁဝ်းၶႃႈမႃးၽိုၵ်းသမႃႇထိၼႆၵေႃႈ ၸႂ်ႁဝ်းၶႃႈတင်ႈမၼ်ႈ လွင်ႈၸႂ်လမ် တေႃးသ မေႃးႁ ၸိူဝ်းၼၼ်ႉၵေႃႈ မၼ်းတေဢမ်ႇၽုတ်းၶိုၼ်ႈမႃးၼႂ်းၸႂ်ႁဝ်းလႆႈၼႆၶႃႈၼေႃႈ။ ယိင်ႈသတိႁဝ်းၶႃႈၼၼ်ႉမီးဢဵၼ်ႁႅင်းၵႃႈၼႆၵေႃႈ တေလွင်ႈတတ်းသိၼ်ၸႂ်ထုၵ်ႇမႅၼ်ႈၼၼ်ႉ တေမီးတိူဝ်းလိူဝ်မႃးၼႆၶႃႈၼေႃႈ။ လွင်ႈပိူၼ်ႈမႃးလႃႇႁဝ်းဝႃႈ ဢီႈသင်ဝႃႈႁဝ်းၸိူဝ်းၼႆႉ ႁဝ်းၶႃႈတေ မၼ်းတေမႃးၶွပ်ႈငမ်းၸိတ်ႈၸႂ်ႁဝ်းၶႃႈလႆႈၼႆၶႃႈၼေႃႈ။ လွင်ႈၸိူဝ်းၼႆႉ မၼ်းပဵၼ်မႃးၸၢၵ်ႇဢၵုသူဝ်ႇၼႆၶႃႈၼေႃႈ။ မိူဝ်ႈႁဝ်းၶႃႈမီးသတိၼႆၵေႃႈ ဢၵုသူဝ်ႇၸိူဝ်းၼႆႉ ႁဝ်းၶႃႈတေဝၢင်းလႆႈမူတ်းၼႆၶႃႈၼေႃႈ။ ประกอบไปด้วยလွင်ႈတၢင်းလီၼႆၶႃႈၼေႃႈ။ ဢၼ်ၼႆႉ တေႁဵတ်းႁႂ်ႈၶႃႈမီးတၢင်းသိူဝ်းၼႆၶႃႈၼေႃႈ။ ႁဵတ်းႁႂ်ႈၶႃႈမီးတၢင်းသိူဝ်းၸႂ်ၶႃႈ။ တေဢွၼ်လွင်ႈၵတ်းလွင်ႈယဵၼ်ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်းၼႆၶႃႈၼေႃႈ။ ႁဝ်းႁဵတ်းသင်ၵေႃႈတေတိူဝ်းတွၼ်းၼႆၶႃႈၼေႃႈ။ ႁဵတ်းသင်ၵေႃႈၶိုၼ်ႈယႂ်ႇၼႆၶႃႈၼေႃႈ။ တေႃႇႁႂ်ႈႁဝ်းၶႃႈၵေႃႈယူႇတီႈလႂ်ၵေႃႈ တီႈၼၼ်ႈၶိုဝ်းလွင်ႈတၢင်းသိူဝ်းယဝ်ႉၶႃႈ။ လွင်ႈသိူဝ်းၸႂ်ၼၼ်ႉ မၼ်းယူႇတီႈၸႂ်ႁဝ်းယဝ်ႉ။ ယဝ်ႉၵေႃႈ ပေႃးႁမ်ႉၽႄႈဢွၵ်ႇမႃးၼႆၵေႃႈ မၼ်းတေမီးတႄႉ တၢင်းသိူဝ်းၸႂ်လၢႆလၢႆၼႆၶႃႈၼေႃႈ။ ဢၼ်ၽႄႈဢွၵ်ႇမႃးၸိူဝ်းၼၼ်ႉ မၼ်းတေဢွၼ်ၵႂႃႇလွင်ႈထုၵ်ႇမႅၼ်ႈတၢင်းၼၼ်ႉၶႃႈ။ တေႁဵတ်းႁႂ်ႈၸႂ် ပေႃးႁဝ်း ႁဵတ်းႁႂ်ႈၸႂ်ပိူၼ်ႈၵေႃႈလီ ၸႂ်ႁဝ်းၵေႃႈလီၼႆၶႃႈၼေႃႈ။ ၵၢၼ်တတ်းသိၼ်ၸႂ်ၼႃႇ မိူဝ်ႈႁဝ်းၶႃႈမီးသတိယဝ်ႉၼႆၵေႃႈ လွင်ႈၸႂ်လမ် တေႃးသ မေႃးႁၼၼ်ႉ မၼ်းတေဢမ်ႇမႃးၶွပ်ႈငမ်းၸိတ်ႈၸႂ်ႁဝ်းၶႃႈလႆႈၼႆၶႃႈၼေႃႈ။ တေဢွၼ်ႁဝ်းၶႃႈတတ်းသိၼ်ၸႂ်မႅၼ်ႈလွင်ႈမႅၼ်ႈတၢင်းၼႆၶႃႈၼေႃႈ။ မႃးၽိုၵ်းသတိၵၼ်ၼမ်ၼမ်ၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၶႃႈမီးလၢႆႉသူတ်းၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆၶႃႈၼေႃႈ။ ပေႃးသူၸဝ်ႈႁၼ်ႁူပ်ႉၽၢပ်ႈၵႃႈပဵၼ်ဝူင်းပဵၼ်ဝူင်းၼၼ်ႉၶႃႈၼေႃႈ တဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈလၢႆႉသူတ်းတၢင်းတိၵ်ႉတွၵ်ႉၼႆၶႃႈၼေႃႈ။ ၾၢၵ်ႇတိတ်းတၢမ်းၵၼ်ပႃးပွင်ၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၾၢၵ်ႇတိတ်းတၢမ်းတၢင်း ယူႇထုပ်ႉ ၾဵတ်ႉပုၵ်ႉ ယဝ်ႉၵေႃႈ တိၵ်ႉတွၵ်ႉၼႆၶႃႈၼေႃႈ။ တိၵ်ႉတွၵ်ႉၶႃႈ ၸိုဝ်ႈႁွင်ႉ ၸၢႆးပဝ်ႇလႅင်းၼႆၶႃႈၼေႃႈ။ ယဝ်ႉၵေႃႈ တၢင်းယူႇထုပ်ႉၶႃႈၵေႃႈ ၸိုဝ်ႈႁွင်ႉ ၸၢႆးပဝ်ႇလႅင်းၵူၺ်းၵူၺ်း တႄႇဝႃႈမၼ်းပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းတိၵ်ႉတွၵ်ႉၶႃႈသမ်ႉ မီးၸိုဝ်ႈပဵၼ်လိၵ်ႈတႆးလႄႈလိၵ်ႈထႆးၼႆၶႃႈၼေႃႈ။ တၢင်းၾဵတ်ႉပုၵ်ႉၶႃႈသမ်ႉ မီးၸိုဝ်ႈလိၵ်ႈတႆးလၢႆလၢႆၼႆၶႃႈၼေႃႈ။ ၸၢႆးပဝ်ႇလႅင်းၼႆၶႃႈၼေႃႈ။ ၾၢၵ်ႇတိတ်းတၢမ်းၵၼ်ပႃးၽွင်ႈၶႃႈၼေႃႈ ၵူႈၵေႃႉၶႃႈၼေႃႈ။